မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 17 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းတၢင်းပွတ်းတွၼ်ႈ ဝွင်ႇၵႅပ်ႈႁေႃးမုတ်ႉၶႃႈၼေႃႈ။ ၼႆႉၵေႃႈတေလႆႈဝႃႈပဵၼ်လွင်ႈတီႈဢၼ်ၵူၼ်းတင်းၼမ်ဢွၼ်ၵၼ်သူၼ်ၸႂ်လႄႈ ပၵ်းတႃပႂ်ႉတူၺ်းဝႃႈ သၢႆငၢႆငဝ်းလၢႆးမၼ်းတေသိုပ်ႇပဵၼ်ၸိူင်ႉႁိုဝ်ၵႂႃႇ ယွၼ်ႉၵွပ်ႈပိူဝ်ႈဝႃႈမၼ်းတိုၵ်ႉၶိုၵ်ႉတေႃႇၵူၼ်း ၶႂ်ႈဝႃႈတင်းလုမ်ႈလုမ်ႈၾႃႉၶႃႈယဝ်ႉၼေႃႈ ပီႈၼွင်ႉၶႃႈ။ ၶေႃႈမုၼ်းလိုၼ်းသုတ်း တေႃႇပေႃးထိုင်ဝၼ်းထီႉ 16 ၼႆႉ ပဵၼ်ႁိုဝ်ၽွင်ႈၼႆ ႁဝ်းၶႃႈမႃးထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ တွၼ်ႈထီႉ 1 ၶႃႈ လွင်ႈပိၵ်ႉလွမ်ႉႁွပ်ႈတၢင်းပွတ်းတွၼ်ႈၼၼ်ႉ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 4 ပီ 2026 ၼႆႉ တၢင်းၾၢႆႇၸွမ်ၸိုင်ႈ တေႃးၼႄႇထရမ်ႉၵေႃႈ လႆႈသင်ႇၵၢၼ်ႁႂ်ႈတပ်ႉသိုၵ်းႁိူဝ်းၶွင်ဢမေႇရိၵၼ်ႇၼၼ်ႉ တႄႇၶပ်းၶိုင်ၵၢၼ်ပိၵ်ႉလွမ်ႉႁွပ်ႈတၢင်းပၢင်ႇလၢႆႇတေႃႇဢီႇရၢၼ်ႇ ၼင်ႇပဵၼ်တၢင်းၵၢၼ် ပိူဝ်ႈတႃႇတွပ်ႇတႅၼ်းၶိုၼ်း လွင်ႈဢုပ်ႇဢူဝ်း ပိူဝ်ႈတႃႇမီးမႃးလွင်ႈငမ်းယဵၼ်တီႈပႃႇၵီႇသထၢၼ်ႇၼၼ်ႉ ဢမ်ႇပဵၼ်ၵၢၼ်ၼႆဢေႃႈ။ တၢင်းၾၢႆႇဢမေႇရိၵၼ်ႇၶႃႈၵေႃႈ မုင်ႈၸူးႁိူဝ်းၵူႈလမ်း တီႈဢၼ်ၶဝ်ႈဢွၵ်ႇတီႈတႃႈႁိူဝ်းၶွင်ဢီႇရၢၼ်ႇ ဢမ်ႇၼၼ်ၵေႃႈ ႁိူဝ်းတီႈဢၼ်ၸၢႆႇၵႃႈမၼ်း ၵႃႈလတ်းၽၢၼ်ႇပၼ်တီႈဢီႇရၢၼ်ႇ ဝႃႈသင်ဝႃႈၸိူဝ်းၼႆႉၼႆဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းလွင်ႈၵပ်းၵိၼ်းၶွင်ၵူၼ်းႁဵတ်းၵၢၼ်ၼိူဝ်ႁိူဝ်းလႄႈ ၶွမ်ႇပၼီႇႁိူဝ်းၶဝ်ၼႆၶႃႈဢေႃႈ လႆႈႁူႉဝႃႈ ႁိူဝ်းတၢင်ႇၼမ်ႉမၼ်းလႄႈ ႁိူဝ်းတၢင်ႇၵုၼ်ႇၵႃႉတၢင်းၶၢႆၼႆႉ မွၵ်ႈ 800 လမ်းပၢႆ ၶၢင်ႉၶမ်ဝႆႉယူႇတီႈၼႃႈၼမ်ႉတၢင်းပွတ်းတွၼ်ႈဢၢဝ်ႇပိူဝ်းသျႃးလႄႈ ႁိမ်းႁွမ်းၸိူဝ်းၼၼ်ႉၶႃႈ။ ၸိူဝ်းၶဝ်ၼႆႉၵေႃႈ ဢမ်ႇၸၢင်ႈလတ်းၽၢၼ်ႇၵႂႃႇမႃး လတ်းၽၢၼ်ႇဢွၵ်ႇမႃးလႆႈ ႁဵတ်းၼႆဢေႃႈ။ လႆႈႁူႉဝႃႈ ၵူၼ်းတီႈဢၼ်ပိူၼ်ႈႁဵတ်းၵၢၼ်ၼိူဝ်ႁိူဝ်းလႄႈ ၸိူဝ်းၼႆႉၵေႃႈ လႆႈၸႂ်ႉတိုဝ်းၽဝၸၢတ်ႈပၢၼ်ယူႇၼိူဝ်ႁိူဝ်း ၶၢဝ်းတၢင်းႁိုင် ႁဵတ်းၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၶႃႈ လွင်ႈၵႂႃႇၵႂႃႇမႃးမႃး လွင်ႈတေႃႉသူင်ႇၼမ်ႉမၼ်းလႄႈ ၵုၼ်ႇၵႃႉတၢင်းၶၢႆလႄႈ ၸိူဝ်းၼႆႉၼႆႉ လူတ်းယွမ်းလူင်း 95% ၶႃႈ။ လႆႈႁူႉဝႃႈ လွင်ႈဢွၵ်ႇၶၢဝ်းတၢင်းႁိူဝ်း ဝႃႈသင်ဝႃႈၸိူဝ်းၼႆႉၼႆႉ မၼ်းလူတ်းယွမ်းလူင်းတႄႉတႄႉဝႃႈဝႃႈ လုၵ်ႉတီႈမိူဝ်ႈဢွၼ်တၢင်းၼႆႉ ၽတ်ႉၽဵင်ႇ 100 လမ်းတေႃႇဝၼ်း မိူဝ်ႈလဵဝ်တႄႉၵေႃႈ လိူဝ်ဢမ်ႇလၢႆလမ်းၵႃႈၼၼ်ႉၵူၺ်း။ ယွၼ်ႉၵွပ်ႈပိူဝ်ႈဝႃႈ ၵူၼ်းဢွၵ်ႇၶၢဝ်းတၢင်းၶဝ် ပိူၼ်ႈၵေႃႈၵူဝ်ၼႃႇ ပိူၼ်ႈၵူဝ်ဢမ်ႇလွတ်ႈၽေးၶႃႈၼေႃႈ။ မၼ်းၸၢင်ႈမီးမၢၵ်ႇႁႃႉ ဢမ်ႇၼၼ်ၵေႃႈ မီးလွင်ႈပိုတ်ႇတိုၵ်းၵၼ်တၢင်းၵၢင်ႁၢဝ်ႁႃႉ သင်ႁႃႉ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၵမ်းၼႆႉမႃးတူၺ်းထႅင်ႈတွၼ်ႈၼိုင်ႈ ၽွၼ်းတုမ်ႉယွၼ်ႈတေႃႇၵႃႈၶၼ်ၼမ်ႉမၼ်းလႄႈ ပၢႆးမၢၵ်ႈမီးလူၵ်ႈၼႆဢေႃႈ။ တၢင်းၾၢႆႇ IEA ၶႃႈ လႆႈဢွၵ်ႇမႃးလၢတ်ႈဝႃႈ ဢၼ်ၼႆႉၵေႃႈပဵၼ်လွင်ႈႁဵတ်းတၢင်းသၢင်ႈ တီႈဢၼ်ၸၢင်ႈတိူဝ်ႉၶိုၵ်ႉတေႃႇ ပၢႆးမၢၵ်ႈမီးလူၵ်ႈလုမ်ႈၾႃႉ ႁႅင်းဝႆႉ။ ၼမ်ႉမၼ်းလိပ်းၼႆႉၼေႃႈ 1 ပႃႇရႄႇၼႆႉ ပုင်ႈသုင်ထိုင် 120 ထိုင် 130 တေႃႇလႃႇတေႃႇပႃႇရႄႇ မိူဝ်ႈၽွင်းတင်ႈတႄႇမိူဝ်ႈလိူၼ်တီႈပူၼ်ႉမႃး တေႃႇထိုင်မိူဝ်ႈလဵဝ် ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၼၼ်ႉၼႃႇၼေႃႈ။ လိူဝ်သေၼၼ်ႉၶႃႈ လွင်ႈတီႈဢၼ်ၼမ်ႉမၼ်းလႄႈ တၢင်းၵႃႉ LNG မွၵ်ႈ 120% ၶွင်လူၵ်ႈ ဢမ်ႇၸၢင်ႈလတ်းၽၢၼ်ႇမႃးလႆႈၼင်ႇငၢႆႈလူမ်ၼႆႉၼႆ ၼႄႉၼွၼ်းၶႃႈ မၼ်းၵေႃႈၸၢင်ႈႁဵတ်းႁႂ်ႈမီးလွင်ႈတိူဝ်ႉၶိုၵ်ႉတေႃႇႁႅင်းထၢတ်ႈ လၢႆလၢႆမိူင်း ႁဵတ်းၼႆၼေႃႈ။ ၶၼ်ၼမ်ႉမၼ်းၼႆႉမၼ်းၶိုၼ်ႈ ပေႃးဝႃႈၶၼ်ၼမ်ႉမၼ်းၶိုၼ်ႈၵေႃႈ ၶၼ်ၵုၼ်ႇၵႃႉတၢင်းၶၢႆၶိုၼ်ႈ တိူဝ်ႉၶိုၵ်ႉတေႃႇၵူၼ်းႁဵတ်းၵၢၼ်ပၢႆးမၢၵ်ႈမီး ၵူၼ်းလူင်းတိုၼ်း ပႃးၸဵမ်ၵူၼ်းဝၢၼ်ႈၵူၼ်းမိူင်းယူဝ်းယူဝ်း ဢၼ်လႆႈသိုဝ်ႉၵိၼ်တၢင်းၵိၼ်တၢင်းယမ်ႉ ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈ သၢႆငၢႆငဝ်းလၢႆး လွင်ႈမုင်ႈမွင်း မိူဝ်ႈဝၼ်းထီႉ 16 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ႁၢင်ႈႁႅၼ်းတီႈတေဢုပ်ႇဢူဝ်းၵၼ်ထႅင်ႈတီႈပႃႇၵီႇသထၢၼ်ႇၼႆၶႃႈဢေႃႈ။ မီးၶၢဝ်ႇလိုဝ်းဝႃႈ တၢင်းၾၢႆႇဢီႇရၢၼ်ႇၼၼ်ႉ ၸၢင်ႈတေပွႆႇႁႂ်ႈႁိူဝ်းမၢင်ၸိူဝ်းၼႆႉ လတ်းၽၢၼ်ႇလႆႈၽွင်ႈႁႃႉ ပိူဝ်ႈတႃႇလူတ်းယွမ်းလွင်ႈၶဵင်ႈၶႅင် ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၵူၺ်းၵႃႈဝႃႈ လွင်ႈၼႆႉတႄႉၵေႃႈ ၸွင်ႇတေပဵၼ်မႃး လွင်ႈဢုပ်ႇဢူဝ်းၵၼ်ႁိုဝ်လႄႈ ႁဵတ်းၼႆၼေႃႈ ႁဝ်းၶႃႈၵေႃႈ သိုပ်ႇပႂ်ႉတူၺ်းၵႂႃႇၶႃႈ။ မိူဝ်ႈလဵဝ်တႄႉၵေႃႈ မၼ်းၵူၺ်းမီးၶၢဝ်ႇငၢဝ်း ဝွင်ႈဝွင်ႈဝႅင်ႈဝႅင်ႈ ဢွၵ်ႇမႃးၶႃႈဢေႃႈၼေႃႈ ဝႃႈလွင်ႈဢုပ်ႇဢူဝ်း ၾၢႆႇတၢင်းၽွင်းတၢင် ဢၼ်ပႃႇၵီႇသထၢၼ်ႇၶဝ် ယူႇၵႄႈၵၢင်သေ ၶိုင်ပၼ်ၼႆႉ လႅပ်ႈတေမီးထႅင်ႈၵမ်းၼိုင်ႈ ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈၼႆၶႃႈၼႃႇ။ သၢႆငၢႆငဝ်းလၢႆး လွင်ႈၶဵင်ႈၶႅင် တၢင်းပွတ်းတွၼ်ႈ ဝွင်ႇၵႅပ်ႈႁေႃးမုတ်ႉၼၼ်ႉၶႃႈလူး သမ်ႉပဵၼ်ၸိူင်ႉႁိုဝ်ၽွင်ႈၼႆ လၢႆလၢႆၵေႃႉၵေႃႈ တေၶႂ်ႈႁူႉမိူၼ်ၵၼ်ၼႆၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ တၢင်းၾၢႆႇဢမေႇရိၵၢၼ်ႇ ပိူၼ်ႈၵေႃႈလႆႈမီးလွင်ႈထႅမ်ႁႅင်းသိုၵ်းၵႂႃႇ တၢင်းပွတ်းတွၼ်ႈၸိူဝ်းပူၼ်ႉ ၸိူင်ႉၼႆဢေႃႈ။ တင်ႈတႄႇမိူဝ်ႈဝၼ်းထီႉ 13 လိူၼ်ထူၼ်ႈ 4 ပီ 2026 တီႈပူၼ်ႉမႃးၼႆႉ တၢင်းၾၢႆႇဢမေႇရိၵၢၼ်ႇၼႆႉၵေႃႈ လႆႈပိုၼ်ၽၢဝ်ႇႁႂ်ႈ တပ်ႉသိုၵ်းႁိူဝ်းၼႆႉ လွမ်ႉႁွပ်ႈဝွင်ႇၵႅပ်ႈႁေႃးမုတ်ႉၶႃႈၼေႃႈ ပိူဝ်ႈတႃႇတေၶပ်းၶိုင်ၵၢၼ် ၸိူင်ႉၼင်ႇမိူဝ်ႈၵႆႈတီႈႁဝ်းၶႃႈဝႃႈမႃးၼၼ်ႉ ႁဵတ်းၸိူင်ႉၼႆၶႃႈၼေႃႈ။ လႆႈႁူႉဝႃႈ မီးလွင်ႈထႅမ်ဢဵၼ်ႁႅင်း တၢင်းၾၢႆႇဢမေႇရိၵၢၼ်ႇၼၼ်ႉ လႆႈသူင်ႇႁိူဝ်းတၢင်ႇႁိူဝ်းမိၼ် USS George H.W. Bush ၼႆၶႃႈၼေႃႈ။ မီးပႃး ဢဵၼ်ႁႅင်းသိုၵ်းၼႆႉ 6000 ၵေႃႉ လႄႈ ၽူႈမီးပုၼ်ႈၽွၼ်း ၾၢႆႇတပ်ႉႁိူဝ်းထႅင်ႈ 4200 ၵေႃႉ ၶဝ်ႈၼႂ်းပိုၼ်ႉတီႈ တီႈၼၼ်ႈယဝ်ႉၼႆၶႃႈၼေႃႈ။ ပိူဝ်ႈတႃႇတေ ထႅမ်ႁႅင်း တၢင်းႁိူဝ်းတၢင်ႇႁိူဝ်းမိၼ် USS Abraham Lincoln တီႈဢၼ်မီးဝႆႉယူႇတီႈၼၼ်ႈ ဢွၼ်ၼၼ်ႉၼႆယဝ်ႉၼၼ်ႉ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉၶႃႈ တၢင်းၾၢႆႇတပ်ႉႁိူဝ်းၶွင်ဢမေႇရိၵၢၼ်ႇၼႆႉၵေႃႈ လႆႈတႄႇၶပ်းၶိုင်ၵၢၼ်ၵူတ်ႇထတ်း ဝႃႈသင်ဝႃႈၸိူင်ႉၼႆ တၢင်းပွတ်းတွၼ်ႈၸိူဝ်းၼၼ်ႉၼႆဢေႃႈ။ လႆႈႁူႉဝႃႈ ၽၢႆႇၼႂ်းၶၢဝ်းတၢင်း 24 ၸူဝ်ႈမူင်းႁႅၵ်ႈ ဝၢႆးသေမီးၶေႃႈပိုၼ်ၽၢဝ်ႇႁဵတ်းႁၢမ်ႈ ဝႃႈသင်ဝႃႈၸိူင်ႉၼႆ ၼႆၶႃႈၼေႃႈ ၵေႃႈလႆႈႁဵတ်းႁၢမ်ႈႁိူဝ်းတီႈဢေႇမၼ်းၼႆႉ ပႅတ်ႇလမ်းၼႆၶႃႈ။ ႁိူဝ်းၵူႈလမ်းၼၼ်ႉၵေႃႈ ယွမ်းထွႆၵႂႃႇၼၼ်ႉၶႃႈၼေႃႈ လူၺ်ႈတီႈဢမ်ႇလႆႈၸႂ်ႉၶိူင်ႈၵွင်ႈ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးထွမ်ႇတူၺ်းတၢင်းၾၢႆႇဢီႇရၢၼ်းၶႃႈ။ တပ်ႉသိုၵ်းဢီႇရၢၼ်းၼေႃႈ IRGC ၼႆႉၵေႃႈ လႆႈဝၢင်းမၢၵ်ႇဝႆႉသဵၼ်ႈတၢင်းႁိူဝ်း ပေႃးယဝ်ႉၵေႃႈ ၸႂ်ႉတရူၼ်း ဝႃႈသင်ဝႃႈ ႁဵတ်းၸိူင်ႉၼႆ မိၼ်ဝႆႉယူႇႁိမ်းႁွမ်းၸိူဝ်းပုၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ သင်ၸိူဝ်ႉၼင်ႇဝႃႈ ႁိူဝ်းလမ်းလႂ် တီႈဢၼ်ဢမ်ႇႁဵတ်းၸွမ်းၼင်ႇၶေႃႈသင်ႇ လႄႈ ပိူင်ဢီႇရၢၼ်းတမ်းဝႆႉၼႆၵေႃႈ မၼ်းၵေႃႈတေဢမ်ႇလွတ်ႈၽေး ဝႃႈၸိူင်ႉၼႆၼၼ်ႉၶႃႈၼေႃႈ။ ဢီႇရၢၼ်းၶဝ်ၼၼ်ႉၼႆၵေႃႈ လႆႈၸႂ်ႉတိုဝ်းပႃး ဢီႇလႅၵ်ႉထရေႃးၼိၵ်ႉ ဝႃႈသင်ဝႃႈၸိူင်ႉၼႆၼေႃႈ ပိူဝ်ႈတႃႇတေထတ်းတူၺ်း ပေႃးယဝ်ႉၵေႃႈ ပိူဝ်ႈတႃႇတေ သၢၼ်ၶတ်းလွင်ႈႁဵတ်းၵၢၼ်ၾၢႆႇဢီႇလႅၵ်ႉထရေႃးၼိၵ်ႉ ဝႃႈသင်ဝႃႈၸိူင်ႉၼႆ ၾၢႆႇၽူႈၶဵၼ် ၾၢႆႇလွင်ႈတူင်ႉၼိုင်ၶွင်ၽူႈၶဵၼ်ၶဝ်ၼၼ်ႉ ႁဵတ်းၸိူင်ႉၼႆဢေႃႈ။ ဢွၼ်ၼႃႈလွင်ႈပိၵ်ႉလွမ်ႉႁွပ်ႈၶွင်ဢမေႇရိၵၢၼ်ႇၼၼ်ႉၶႃႈ တၢင်းၾၢႆႇဢီႇရၢၼ်းၶဝ်ၼႆႉၵေႃႈ လႆႈတင်ႈလၢၼ်ႇၵဵပ်းၵႃႈႁိူဝ်းၼိုင်ႈလမ်းလႂ်ၼႆႉ 1 လၢၼ်ႉတေႃႇလႃႇဢမေႇရိၵၢၼ်ႇ ပိူဝ်ႈတႃႇတေလႅၵ်ႈတၢင်းလွင်ႈပၼ်ၶႂၢင်ႉႁႂ်ႈလတ်းၽၢၼ်ႇသဵၼ်ႈတၢင်း ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ လွင်ႈလူႉလွင်ႈသုမ်းလႄႈ လွင်ႈဢၼ်ၸၢင်ႈၵိူတ်ႇၶိုၼ်ႈပဵၼ်ၼႂ်းပိုၼ်ႉတီႈ ၼပ်ႉတင်ႈတႄႇပၢင်တိုၵ်း တႄႇမႃးမိူဝ်ႈလိူၼ်ထူၼ်ႈ 2 ၼၼ်ႉၶႃႈ မီးႁိူဝ်းတီႈဢၼ်ၺႃးပိုတ်းတိုၵ်းၵႂႃႇယဝ်ႉ 22 လမ်း ႁူမ်ႈပႃးထိုင် ႁိူဝ်းမႃႇယူႇရီႇၼႃႇရီႇၶွင်ထႆး တီႈဢၼ်ထုၵ်ႇၺႃးပိုတ်းတိုၵ်း မိူဝ်ႈၽွင်းလိူၼ်ထူၼ်ႈ 3 တီႈပူၼ်ႉမႃး လႄႈ ႁိူဝ်းတၢင်ႇၵႅတ်ႉၶွင်ၵႃႇတႃႇ တီႈဢၼ်ထုၵ်ႇၺႃးယိုဝ်း မိူဝ်ႈၽွင်းႁူဝ်လိူၼ်ထူၼ်ႈ 4 တီႈပူၼ်ႉမႃးၶႃႈ။ လွင်ႈလူႉသဵင်ႈသၢႆၸႂ် လႆႈႁူႉဝႃႈ ၵူၼ်းႁဵတ်းၵၢၼ်ၼိူဝ်ႁိူဝ်း မီးၵူၼ်းလူႉသဵင်ႈသၢႆၸႂ်လႄႈ ႁၢႆလၢႆ တီႈဢေႇမၼ်းၼႆႉ မီးမွၵ်ႈ 12 ၵေႃႉယဝ်ႉ ၸိူင်ႉၼႆဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းႁူမ်ႈႁူမ်ႈတႄႉၵေႃႈၼႆ ႁိူဝ်းတီႈဢၼ်လတ်းၽၢၼ်ႇဝွင်ႇၵႅပ်ႈႁေႃႇမုတ်ႉၼႆႉ လူတ်းယွမ်းလူင်းၵႂႃႇ 95% ၶႃႈ။ လုၵ်ႉတီႈ 100 လမ်းတေႃႇဝၼ်းသေ လိူဝ်ဢမ်ႇလၢႆလမ်း ၵႃႈၼၼ်ႉၵူၺ်းယဝ်ႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းတၢင်းၾၢႆႇဢီႇရၢၼ်း။ ဢီႇရၢၼ်းပိုၼ်ၽၢဝ်ႇဝႃႈ လွင်ႈတီႈဢၼ်ဢမေႇရိၵၢၼ်ႇသူင်ႇႁိူဝ်းမႃးလွမ်ႉႁွပ်ႈၼႆႉ ပဵၼ်လွင်ႈပူၼ်ႉပႅၼ် ဢၼ်လႆႈတူၵ်းလူင်းၵိုတ်းတိုၵ်းၵၼ် ၶၢဝ်းတၢင်း 2 ဝူင်ႈၼၼ်ႉ ပေႃးယဝ်ႉၵေႃႈ လွင်ႈငိုတ်ႈဝႃႈတေ မီးလွင်ႈပိုတ်းတိုၵ်းသႂ်ႇတပ်ႉပၢင်သဝ်းဢမေႇရိၵၢၼ်ႇ ဢၼ်မီးဝႆႉယူႇတီႈမိူင်းတၢင်းပွတ်းတွၼ်ႈဢၢဝ်ႇပိူဝ်ႇသျႃးၼၼ်ႉ သင်ဝႃႈသၢႆငၢႆငဝ်းလၢႆးမၼ်း တိူဝ်းႁၢဝ်ႈၵႅမ်မႃးသေၵေႃႈ ဢမ်ႇတူၵ်းလူင်းၵၼ်လႆႈ ဝႃႈၸိူဝ်းၼႆႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ CNN ႁွင်ႈၵၢၼ်ၶၢဝ်ႇ ဢႄႇၸႅၼ်ႇသီႇရႃႇ ႁွင်ႈၵၢၼ်ၶၢဝ်ႇ AP ၸိူဝ်းၼႆႉတၢင်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၶေႃႈလႂ်တွၼ်ႈလႂ်တီႈဝႃႈမၼ်းဢမ်ႇတႅၵ်ႇလႅင်းၼႆၵေႃႈ ထၢမ်မႃးလႆႈ ဢမ်ႇၼၼ် ၽိူမ်ႉထႅမ်ၶေႃႈမုၼ်းမႃးၵေႃႈလႆႈ ႁဵတ်းၸိူင်ႉၼႆဢေႃႈ။ ငဝ်းလၢႆးမၼ်းတႄႉ ပဵၼ်ဝႆႉၸိူင်ႉၼႆ ဢၼ်ၼႆႉပဵၼ်ၶေႃႈမုၼ်းတေႃႇထိုင် မိူဝ်ႈဝႃးၵၢင်ၶမ်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မၼ်းၵေႃႈတေၸၢင်ႈမီးလွင်ႈလႅၵ်ႈလၢႆႈ ပေႃးဝႃႈႁဝ်းၶႃႈမႃးတူၺ်းသၢႆငၢႆၼႆႉတႄႉ တေလႆႈဝႃႈ ၸူဝ်ႈမူင်းၼိုင်ႈ ၸူဝ်ႈမူင်းၼိုင်ႈ ႁဵတ်းၼႆၼေႃႈ မၼ်းမီးလွင်ႈလႅၵ်ႈလၢႆႈ ယဝ်ႉၵေႃႈမီးလွင်ႈဢပ်ႉတဵတ်ႉ ႁဵတ်းၸိူင်ႉၼႆယူႇ ၶိုၵ်ႉၶိုၵ်ႉယႂ်ႇယႂ်ႇ ၸိူင်ႉၼႆၶႃႈၼႃႇ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။